တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈတေမႃးႁဵတ်းၼႄဢူၺ်းၵေႃႉၶဝ်ၼႆၶႃႈၼေႃႈ။ ဢွၼ်ဢူၺ်းၵေႃႉၶဝ်မႃးႁဵတ်းတႅင်ႇ DJ ၼႆၶႃႈၼေႃႈ၊ ၶိူင်ႈ DJ တီႈၼႂ်းဢႅပ်ႉ ဢမ်ႇလၢတ်ႈၵေႃႈ မၼ်းၵေႃႈပဵၼ်ဢႅပ်ႉၵဝ်ႇဝႆႉၼႆၶႃႈၼေႃႈ၊ ဢႅပ်ႉဢၼ်ယၢမ်ႈႁဵတ်းယူႇတႃႇသေႇၼႆၶႃႈၼေႃႈ။ ဢူၺ်းၵေႃႉၶဝ်ၵေႃႈ တေမီးၵၼ်ၵူႈၵေႃႉယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶဝ်ႈမႃးယဝ်ႉၼႆၶႃႈၼေႃႈ၊ ႁႂ်ႈဢူၺ်းၵေႃႉၶဝ်မႃးလိူၵ်ႈၼႃႈၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၵေႃႈလႆႈဢမ်ႇပႆႇမေႃၶၢႆႉၼႆၶႃႈၼေႃႈ၊ မၼ်းၸင်ႇဝႃႈ ဢမ်ႇမေႃၶၢႆႉတီႈယူႇမၼ်းၼႆၶႃႈၼေႃႈ။ ႁဝ်းၶႃႈတေမႃး မိူဝ်ႈၼႆႉတေမႃးၶၢႆႉၼႄဢူၺ်းၵေႃႉၶဝ်ၼႆၶႃႈၼေႃႈ။ ၼၼ်ႉၵေႃႈ တေႁဵတ်းႁႂ်ႈမၼ်းလဵၵ်ႉၵေႃႈလႆႈ ႁဵတ်းႁႂ်ႈမၼ်းယႂ်ႇၵေႃႈလႆႈၼႆၶႃႈၼေႃႈ။ တေမႃးႁဵတ်းၼႄဢူၺ်းၵေႃႉၶဝ်ၼႆၶႃႈ။ ဢေႃႈၶႃႈၼေႃႈ၊ သင်ၸိူဝ်ႉဝႃႈမႃးယဝ်ႉၼႆ ႁဝ်းၶႃႈတေလႆႈမႃးလိူၵ်ႈပၼ် တူင်ႇဝူင်းဢၼ်ၼႆႉၼႆၶႃႈၼေႃႈ။ ဢူၺ်းၵေႃႉၶဝ်မၢင်ၵေႃႉဝႃႈ ပဵၼ်သင်ၶွင်ႉၶႃႈ ဢမ်ႇမီးၸိူင်ႉၼၼ်ၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ မၼ်းတေလႆႈတႅင်ႇဢဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၶဝ်ႈမႃးလိူၵ်ႈၼႃႈၼႆႉယဝ်ႉၼႆၶႃႈၼေႃႈ၊ ၼႃႈပဵၼ်သၢမ်ၸဵင်ႇၼႆႉယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈၼႆၶႃႈၼေႃႈ၊ ႁဝ်းၵေႃႈမႃးတီႈၼႆႈၶႃႈၼေႃႈ၊ တီႈၶႅပ်းႁၢင်ႈဢွၼ်တၢင်းၼႆၶႃႈၼေႃႈ။ ပေႃးမႃးတီႈၶႅပ်းႁၢင်ႈယဝ်ႉၵေႃႈ မႃးတီႈဢၼ်ဝႃႈ COLOR ၼႆၶႃႈၼေႃႈ။ ယဝ်ႉၵေႃႈမႃးၶိုၼ်ႈပၼ်ႁႂ်ႈမၼ်းတိုၵ်းၶႃႈ။ ပေႃးၶိုၼ်ႈတိုၵ်းယဝ်ႉၼႆ ႁဝ်းၶႃႈၶိုၼ်းမႃးတီႈတၢင်းၼိူဝ်ၼႆႉၶႃႈၼေႃႈ၊ တီႈၼမ်ႇပၢတ်ႈ ထႅဝ်ၼမ်ႇပၢတ်ႈ 2 မႃးသႂ်ႇၶႅပ်းႁၢင်ႈမၼ်းၼႆၶႃႈၼေႃႈ။ လႆႈသႂ်ႇၶႅပ်းႁၢင်ႈမၼ်းၼႆၵေႃႈ ဢူၺ်းၵေႃႉၶဝ်ၵေႃႈတေႁူႉၵၼ်ယူႇၼႆၶႃႈၼေႃႈ။ မိူၼ်ၼင်ႇဝႃႈ ၶႃႈတေဢဝ်ၶႅပ်းႁၢင်ႈဢၼ်ၼႆႉၼႆၶႃႈၼေႃႈ။ ၼႆၶႃႈၼေႃႈ၊ တေပဵၼ်ၸိူင်ႉၼႆယဝ်ႉၶႃႈ။ ၵမ်းၼႆႉၼႆ ႁဝ်းၶႃႈသမ်ႉတေမီးဢၼ်တူင်ႉတူင်ႉမၼ်းၼႆႉၼႆၶႃႈၼေႃႈ။ ဢူၺ်းၵေႃႉၶဝ်မႃးတူၺ်းတီႈၼႆႈၶႃႈ ၼႆၶႃႈၼေႃႈ။ တူင်ႉတူင်ႉမၼ်းမီးတီႈၼႆႈယဝ်ႉၶႃႈ။ ဢၼ်တူင်ႉတူင်ႉမၼ်းၼႆႉ ႁႂ်ႈဢူၺ်းၵေႃႉၶဝ်မႃးတီႈ ပေႃးဝႃႈမၼ်းၼဵၵ်းထႅဝ်ၼိူဝ်ၼႆႉၶႃႈၼေႃႈ၊ ၶိုဝ်းဢူၺ်းၵေႃႉၶဝ်လႆလူင်းမႃးတၢင်းတႂ်ႈၼႆႉၶႃႈၼေႃႈ။ ယဝ်ႉၵေႃႈၼႆႉၶႃႈ မၼ်းတေလဵၵ်ႉၶႃႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇၶႂ်ႈသႂ်ႇ ဢၼ်ပဵၼ်တူင်ႇတၢင်းလင်ၼၼ်ႉၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ႁဝ်းၶႃႈၵေႃႈၶိုၼ်းမႃးၶၢႆႉၶႃႈ၊ ၶၢႆႉမႃးဝႆႉတၢင်းၼႆႉၶႃႈၼေႃႈ၊ ၼႆႉၶႃႈ။ ပေႃးယဝ်ႉ ႁဝ်းၵေႃႈဢမ်ႇၶႂ်ႈမၼ်းၼိုင်ၼႆၶႃႈၼေႃႈ၊ ႁဝ်းၵေႃႈႁႃတူၺ်းတူဝ်လိၵ်ႈ မၼ်းၵေႃႈဢမ်ႇၼိုင်ယဝ်ႉၼႆၶႃႈၼေႃႈ။ ၶႃႈ ပေႃးၶႃႈၶႂ်ႈပိၼ်ႇသီမၼ်းၼႆၶႃႈၼေႃႈ၊ ပေႃးၶႃႈၶႂ်ႈပိၼ်ႇသီမၼ်းၵေႃႈ ႁဝ်းၵေႃႈမႃးတီႈၼႆႈၶႃႈ၊ ယဝ်ႉၵေႃႈမႃးတီႈၼႆႈၶႃႈၼေႃႈ။ သီၼႆႉ ၶိုဝ်းမၼ်းပဵၼ်သီၶၢဝ်ၼႆၶႃႈၼေႃႈ၊ ၼႆၶႃႈ ၶႃႈတေဢဝ်ပဵၼ်သီၶၢဝ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶႅပ်းႁၢင်ႈသၢမ်ၸဵင်ႇၼႆႉ တေပဵၼ်ဢၼ်ၼႆႉၼႆၶႃႈၼေႃႈ၊ ၼႆၶႃႈ ႁဝ်းၶႃႈမွတ်ႇပႅတ်ႈၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉတေပဵၼ်သႅင်ဢၼ်မၼ်းတူင်ႉၸွမ်းမၼ်းၼႃႇ ႁဝ်းၶႃႈႁဵတ်းၼႆပႅတ်ႈၵေႃႈလႆႈၼႆၶႃႈၼေႃႈ။ ပေႃးၶႃႈဢမ်ႇၸိူၵ်ႈ ယွၼ်ႉပိူဝ်ႈဝႃႈၶႃႈတေဢမ်ႇသႂ်ႇၼႆၶႃႈၼေႃႈ။ မၼ်းၸိူဝ်းဝႃႈၵေႃႈ ၶဝ်သႂ်ႇၼႆၵေႃႈ မၼ်းတေမီးလၢႆးၶၢႆႉမၼ်းၼႆၶႃႈၼေႃႈ။ မိူၼ်ၼင်ႇဝႃႈ ပုင်တႅၵ်ႈမၼ်းဢၼ်ၼႆႉၶႃႈၼေႃႈ၊ ဢၼ်တႂ်ႈသုတ်းၼႆႉၶႃႈၼေႃႈ ၶႃႈတေၶၢႆႉၼႆ။ ဢၼ်ၼႆႉပဵၼ်ၶၢႆႉၵႂႃႇၶၢႆႉၶိုၼ်းၼႆၶႃႈၼေႃႈ ထႅဝ်တၢင်းၼိူဝ်ၼႆႉၶႃႈ။ ဢၼ်ၼႆႉပဵၼ်ဢၼ်ၶိုၼ်ႈၶိုၼ်ႈလူင်းလူင်း၊ ဢၼ်ၼႆႉပဵၼ်ၵႂႃႇတၢင်းၶႂႃတၢင်းသၢႆႉၼႆၶႃႈၼေႃႈ။ ၼႆၶႃႈ မိူၼ်ၼင်ႇဝႃႈ ၶႃႈတေဝႆႉၵၼ်ၼႆႉ ၼႆႉၵေႃႈ ၶႃႈတေဢမ်ႇသႂ်ႇယဝ်ႉၼႆၶႃႈၼေႃႈ။ ႁဝ်းၶႃႈတေဢဝ်တူဝ်လိၵ်ႈသႂ်ႇၵေႃႈလႆႈၼႆၶႃႈၼေႃႈ။ လႄႈၵေႃႈဝႃႈ ဢၼ်ၼႆႉႁဝ်းၶႃႈ ၼႆႉမၼ်း ဢၼ်တူင်ႉတူင်ႉမၼ်းၼၼ်ႉၼႆၶႃႈၼေႃႈ။ ႁဝ်းၶႃႈမႃးပိၼ်ႇသီမၼ်းၶႃႈ ႁႂ်ႈမၼ်းပဵၼ်သီၶၢဝ်ၼႆၶႃႈၼေႃႈ။ ၼႆၶႃႈ ၼႆႉၵေႃႈပဵၼ်လၢႆးသီၶၢဝ်ၼႆၶႃႈၼေႃႈ။ ၼႆၶႃႈၼေႃႈ။ ၶႅပ်းႁၢင်ႈမၼ်းၼႆႉ ႁဝ်းၶႃႈၶိုၼ်းယွမ်းမၼ်းသီမၼ်းဢိတ်းၼိုင်ႈၼႆၶႃႈၼေႃႈ။ ၼင်ႇႁိုဝ်မၼ်းတေတူၺ်းႁၼ်လီၶိုၼ်ႈဢိတ်းၼိုင်ႈၼႆၶႃႈ။ မိူၼ်ၼင်ႇဝႃႈ ဢၼ်ၶႃႈဝႃႈ တၢင်းတႂ်ႈၼႆႉၶႃႈၼေႃႈ၊ ပေႃးႁဝ်းၶႃႈမႃးၼဵၵ်းပႅတ်ႈႁႂ်ႈၼႆ ပေႃးဢမ်ႇၼဵၵ်းပႅတ်ႈ တေမီးၼႆၶႃႈၼေႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈပိၼ်ႇပဵၼ်ၶႅပ်းႁၢင်ႈႁဝ်းၼႆၶႃႈၼေႃႈ၊ ဝႃႈၶႃႈတေဢဝ်လူင်းတၢင်းတႂ်ႈၼႆႉၶႃႈ။ ၼႆႉၶႃႈ ဢၼ်ၶၢႆႉၼႆႉ တေမီးတၢင်းတႂ်ႈၼႆႉၶႃႈၼေႃႈ၊ တၢင်းတႂ်ႈၼႆႉၵေႃႈ တေပဵၼ်ဢၼ်ၶၢႆႉ ၵူၺ်းၵႃႈ မၼ်းတေၶၢႆႉလွႆးလွႆးၼႆၶႃႈၼေႃႈ ၼႆၼေႃႈ။ ပေႃးႁဝ်းၶႃႈဢမ်ႇၶႂ်ႈသႂ်ႇဢၼ်တူင်ႉတူင်ႉမၼ်းၼႆ ႁဝ်းၶႃႈဢမ်ႇၶႂ်ႈသႂ်ႇႁိုဝ်ၼႆ ႁဝ်းၶႃႈတေႁိုဝ်ၼႆ ႁဝ်းၶႃႈၶဝ်ႈမႃးတီႈၶႅပ်းႁၢင်ႈႁဝ်းၶႃႈ ယဝ်ႉၵေႃႈ လိူၵ်ႈၶႅပ်းႁၢင်ႈ ဢၼ်ႁဝ်းၶႃႈတႅမ်ႈလိၵ်ႈၶႃႈၼေႃႈ။ ၼႆႉၶႃႈ မိူၼ်ၼင်ႇဝႃႈ ႁဝ်းၶႃႈတေဢဝ်တူဝ်လိၵ်ႈဢၼ်ၼႆႉၼႆၵေႃႈ ႁဝ်းၶႃႈမႃးၼဵၵ်းထႅဝ်ၼိုင်ႈၶႃႈ။ ယဝ်ႉၵေႃႈ မၼ်းႁဵတ်းႁႂ်ႈမၼ်းလဵၵ်ႉၶႃႈၼေႃႈ။ ယဝ်ႉၵေႃႈ ပဵၼ်ၼၼ်ႉ ၸၼ်ၶိုၼ်ႈမၼ်းၼႆၶႃႈၼေႃႈ။ တၢင်းၼိူဝ်ၼႆႉၶႃႈ။ ၼႆႉၶႃႈၼေႃႈ။ ႁႂ်ႈတူဝ်လိၵ်ႈမၼ်းတူင်ႉၼႆၶႃႈၼေႃႈ။ ပဵၼ်တူဝ်လိၵ်ႈဢၼ်ၼႆႉၼႆၶႃႈ။ ဢၼ်ၼႆႉၼႆၶႃႈ။ ႁဝ်းၶႃႈၵေႃႈ မၼ်းယူႇလႆႈၶႃႈၼႃႇ။ တေလႆႈမွၵ်ႈၼႆႉၼႆၶႃႈၼေႃႈ၊ လၢႆးႁဵတ်းတူဝ်လိၵ်ႈမၼ်းၼႆၶႃႈၼေႃႈ။ ၶႃႈ ၼႆၶႃႈၼေႃႈ။ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်ဢမ်ႇပႆႇမေႃၼၼ်ႉၼႆၶႃႈၼေႃႈ၊ ဢၼ်ၼႆႉပဵၼ်လၢႆးငၢႆႈ တွၼ်ႈတႃႇ ၸိူဝ်းဢၼ်ၶႂ်ႈမေႃၼၼ်ႉၼႆၶႃႈၼေႃႈ၊ လၢႆးငၢႆႈယဝ်ႉၶႃႈၼေႃႈ၊ လၢႆးငၢႆႈသုတ်းယဝ်ႉၶႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်တူၺ်းၼႆၵေႃႈ တေပွင်ႇၸႂ်ယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈသွၼ်ဝႆး လၢတ်ႈၼႄဝႆးၵႂႃႇဢိတ်းၼိုင်ႈၼႆၵေႃႈ ပၼ်တၢင်းဢမ်ႇထိုင်ဝႆႉ ထၢမ်လႆႈၼႆၶႃႈၼေႃႈ။ တႂ်ႈၶလိပ်ႉၶႃႈႁဝ်းၼႆၶႃႈၼေႃႈ။ ဢေႃႈၶႃႈ လွၵ်းလၢႆးဢဝ်ဢွၵ်ႇမၼ်းၼႆၶႃႈၼေႃႈ၊ ႁဝ်းၶႃႈမႃးတီႈတူင်ႇမူၼ်း တီႈဢၼ်ႁၢင်ႈၸီႉၼႆၶႃႈ။ ပေႃးယဝ်ႉၵေႃႈ ၼဵၵ်းၶဝ်ႈၵႂႃႇတီႈၼႆႈၶႃႈၼေႃႈ။ ယဝ်ႉၵေႃႈ ဢူၺ်းၵေႃႉၶဝ်မႃးလိူၵ်ႈပၼ်တီႈၼႆႈဢွၼ်တၢင်းၶႃႈ။ လိူၵ်ႈတီႈၼႆႈယဝ်ႉၵေႃႈ ႁဝ်းၶႃႈလိူၵ်ႈပဵၼ် 180 ၶႃႈၼေႃႈ။ ပေႃးယဝ်ႉၵေႃႈ မႃးဢၼ်ၼႆႉၶႃႈၼေႃႈ၊ ႁဝ်းၶႃႈတေလႆႈပႂ်ႉၶႃႈၼေႃႈ။ ပေႃးပႂ်ႉယဝ်ႉၵေႃႈ ယဝ်ႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ လၢႆးမၼ်းမီးၼင်ႇၼႆၵူၺ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ တွၼ်ႈတႃႇၶလိပ်ႉၼႆႉၵေႃႈ တေယွၼ်းပေႃးၵႃႈၼႆႉဝႆႉၵွၼ်ႇၼႆၶႃႈၼေႃႈ။ ပႂ်ႉမႃးႁူပ်ႉထူပ်းၵၼ်ထႅင်ႈၶလိပ်ႉတၢင်းၼႃႈၼႆၶႃႈၼေႃႈ။ မႂ်ႇသုင်ၶႃႈ။